မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်မၢတ်ႉၶျ် ပီ 2023 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်း ၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူဝ်းရီးယႃးႁွင်ႇ ယိုဝ်းမၢၵ်ႇမီႇသၢႆး သၢမ်ပွၵ်ႈ ၼႂ်းၶၢဝ်းတၢင်း 5 ဝၼ်းၵူၺ်းၼႆၼၼ်ႉသေ တေမႃးသိုပ်ႇလူၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်မၢတ်ႉၶျ် ပီ 2023 လိူၼ် 4 လွင်ႈ 11 ၶမ်ႈ ပီတႆး 2117 ၼီႈ ၵူဝ်းရီးယႃးႁွင်ႇ လႆႈယိုဝ်းမၢၵ်ႇမီႇသၢႆး သႅၼ်းယိုဝ်းၵႆ ၼိုင်ႈလုၵ်ႈ ပဵၼ်ပွၵ်ႈၵမ်းသၢမ် ၼႂ်းၶၢဝ်းတၢင်း 5 ဝၼ်းၼႆႉၼႆယဝ်ႉ။ ၽွင်းဢၼ်ၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ ၽိုၵ်းၽွၼ်ႉသိုၵ်းႁူမ်ႈၵၼ် ဢၼ်ယိင်ႈယႂ်ႇဝႆႉၼၼ်ႉ ၵူဝ်းရီးယႃးႁွင်ႇၵေႃႈ လႆႈယိုဝ်းမၢၵ်ႇမီႇသၢႆး ၶၢဝ်းတၢင်း 5 ဝၼ်းၵူၺ်းၼၼ်ႉ ပဵၼ်ပွၵ်ႈသၢမ် သၢမ်ပွၵ်ႈယူႇယဝ်ႉ။ ပွၵ်ႈဢွၼ်တၢင်းသုတ်းၼၼ်ႉ လႆႈယိုဝ်းမၢၵ်ႇမီႇသၢႆးၵႂႃႇ သွင်လုၵ်ႈ မိူဝ်ႈဝၼ်းထီႉ 12 လိူၼ်မၢတ်ႉၶျ် လႄႈ ပွၵ်ႈၵမ်းသွင် မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2023 သေ လႆႈယိုဝ်းၵႂႃႇ သွင်လုၵ်ႈမိူၼ်ၵၼ်ၼႆယဝ်ႉ။ လမ်းၶၢတ်ႈဝႃႈ ၵူဝ်းရီးယႃးႁွင်ႇၼၼ်ႉ တေၸၢင်ႈယိုဝ်းမၢၵ်ႇမီႇသၢႆးတိူဝ်းမႃးထႅင်ႈ ၽွင်းၵၢၼ်ၽိုၵ်းၽွၼ်ႉသိုၵ်း ၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ ဢမ်ႇပႆႇသုတ်းသဵင်ႈ ဢၼ်မီးၵၢၼ်ၽိုၵ်းၽွၼ်ႉမႃး တႄႇဝၼ်းထီႉ 13 ထိုင်ဝၼ်းထီႉ 23 လိူၼ်မၢတ်ႉၶျ် ပီ 2023 ၼႆႉၼႆယဝ်ႉ။ ၽၢႆႇၽူႈၼမ်းၵူဝ်းရီးယႃးႁွင်ႇၵေႃႈ လႆႈဢွၵ်ႇမႃးၸီႉသင်ႇႁႂ်ႈ တပ်ႉသိုၵ်းႁၢင်ႈႁႅၼ်း ႁႂ်ႈၽွမ်ႉတူဝ်တၢၼ်း တႃႇသၼ်ၶတ်းၵၢၼ်ၽိုၵ်းၽွၼ်ႉသိုၵ်း ဢမေႇရိၵၢၼ်ႇလႄႈ ၵူဝ်းရီးယႃးၸၢၼ်းၼၼ်ႉၼႆယဝ်ႉ။ ၵၢၼ်ယိုဝ်းမၢၵ်ႇမီႇသၢႆး ပွၵ်ႈၵမ်းသၢမ်ၼႆႉ လႆႈၵိူတ်ႇၶိုၼ်ႈမႃးပဵၼ်မႃး လၢႆၸူဝ်ႈမူင်း ဢွၼ်တၢင်း ၸွမ်ၸိုင်ႈၵူဝ်းရီးယႃးၸၢၼ်း တေဢွၵ်ႇၶၢဝ်းတၢင်းၵႂႃႇၸပၢၼ်ႇ ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း 12 ပီ တႃႇၶိုၼ်ႈႁွတ်ႈပၢင်ၵုမ်ၶိုၵ်ႉတွၼ်းၸွမ်း ၸွမ်ၽွင်းလူင်ၸပၢၼ်ႇၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။